သႃႇထု။ ဢေႃးၵႃႇသ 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 ပၼ်ႇၸၵုၼမ်ႇ ဢမ်ႇၸၢင်ႈလိုမ်းလႆႈ ၶုပ်းဝႆႈ ၽြႃးတြႃးသင်ႇၶႃႇ ပေႃႈမႄႈသြႃႇႁဝ်းၶႃႈ ႁႃႈၸဝ်ႈမုၼ်ၵုင်ႇ ဢႃႇယုယိုၼ်းၶွပ်ႇ ၵွပ်ႈပိူဝ်ႈမွင်းလူႇၵုသူဝ်ႇၽွၼ်းယႂ်ႇ ၵဝ်ႇမႂ်ႇၶေႃးၵၢႆႇ ၵွင်ႉမၢပ်ႇၸၢပ်ႈ ယိုၼ်ႈဢၢပ်ႈထိုင်သူႇ တႅမ်ႈႁေႃးလူႇၸူး တီႈၼႂ်းပၢင်ၵၢင်ၵႄႈၵူၼ်းၼမ် ဢဝ်ၼမ်ႉၵႂၢမ်းၶပ်ႉတၢမ်ၶေႃလင်ႇၵႃႇ ယွၼ်းႁပ်ႉၽွင်းတွၼ်းၵႆႇၸႃ ပီၼႆႉ သႃႇသၼႃႇၽြႃးပဵၼ်ၸဝ်ႈ ၶဝ်ႈႁွတ်ႈ 2565 ဝႃႈမႃး ၽွင်းၶႃးပီတႆး 2116 လီ တွင်းမၢႆ လိူၼ် 6 မႂ်ႇလႆႈ 8 မိူဝ်ႈ ဝၼ်းသၢႆၶပ်ႉတၢမ် ၶၢဝ်းယၢမ်းၵၢင်ဝၼ်းသိူဝ်းသူမ် ၶဝ်ႈပဵၼ်ဝၼ်းႁူမ်ၵိုၵ်းပိုၼ်း ဢၢႆႁွမ်ႁူၺ်းႁိူၼ်း တွၼ်ႈတႃႇၽႃႇသႃႇ ပၺ်ႇၺႃႇလိၵ်ႈလၢႆးၸိူဝ်ႉၶိူဝ်း ၶိုၵ်ႉတိူဝ်းၵုမ်ႇတင်းၼမ် လီယဝ်ႉလီသိုပ်ႇလီထႅင်ႈ မိူၼ်ၼမ်ႉတူၵ်းတၢတ်ႇယၢတ်ႇလူင်း ၽူင်ႉႁႅင်းထႅင်ႈၼႂ်းၽင်ႇ ႁိုဝ်ႁႅင်းၵွႆးၼႃႇ။ ၸွမ်းပိူဝ်ႈတီႈႁဝ်းဝဵင်းလူင်တူၼ်ႈတီး တီႈမီးၸၼ်ႉၸွမ် တီႈႁဝ်းႁႃႁွမ်ပၺ်ႇၺႃႇၶိုၼ်ႈႁဵၼ်း ဢဵၼ်းဢၢၼ်းထိုင်ဝၼ်းၸိၵ်းပၢႆ ယိူင်ႈမၢႆမီးမႃး မိူဝ်ႈၼႆႉၵုသူဝ်ႇၸုင်ၸၼ် ဢွၼ်ၵၼ်မႃးၺႃး ၸူမ်းလိူဝ်ဢႃႇလႃႇ ႁွမ်ပႃးဝၵ်းယိပ်းၵမ် လွင်ႈၽွၼ်းယမ် ၶိုၵ်ႉၶိုၼ်ႈၼမ်တမ်းသွၼ်ႉသိုပ်ႇၵႂႃႇ ၵၢၼ်လီတၢင်းငၢမ်း ႁိုဝ်ပၼ်မၼ်းႁၢမ်း ယၢမ်းၽွင်းတိုၵ်ႉမီးၸႂ် ၵူႈမၼ်းၽႂ် ႁႃသွၵ်ႈဢုၵ်ႉၸႃႇ လႄႈပၺ်ႇၺႃႇ။ ဢိင်ၼိူဝ်ၸဝ်ႈၶူးလူင် ၶမ်းမၢႆထမ်ႇမသႃႇမိႁဝ်းၶႃႈ လႆႈဝႃႈမီးၺၢၼ်ႇ ပဵၼ်မႃးတွၵ်ႇတိူဝ်ႇပႃႇရၵူႇၶိုၵ်ႉၵႃႈ ပူၼ်ႉၽင်ႇပူၼ်ႉတႃႇထိုင်ၽၢႆ ၶိုၼ်းသၢႆ ယိုၼ်းၵၢႆ တိုၼ်းဝၢႆႇ လႅၼ်လၢႆႇမိူင်းၸႃႇတိတီႈသၢင်ႈ ပုၼ်ႈပၢင်တၢင်းသႃႇ ပႃးၸိူဝ်ႉၸၢဝ်းငိူၼ်ႈသၢႆၶႆး တႆးလႄႈၸဵမ်ၵူႈၶိူဝ်းၶိူဝ်း သွၼ်လၢတ်ႈၽေႃး ႁႂ်ႈပေႃးဢွၼ်ႇတေႃႇယႂ်ႇ လႆႈမီးပၺ်ႇၺႃႇမႂ်ႇ လႅင်းႁူႉႁၼ်တိုဝ်းမႃးၼေႃႈ။ ၸင်ႇလႆႈပူၵ်းတိုၼ်ႇၸိုၼ်ႈႁႅင်း ပဵင်းမွင်းၽႂ် ၸႂ်ၸဝ်ႈႁဝ်းၶႃႈယဝ်ႉ။ ဢၼ်ဝႃႈၸၼ်ႉၸွမ်ပုတ်ႉထမိူင်းတႆးယိုင်ႈယႂ်ႇ ၵေႃႇတင်ႈမႂ်ႇမႂ်ႇၵမ်းသိုဝ်ႈ ပီမိူဝ်ႈ 2016 တူၵ်းၸိုဝ်ႈသဵင်ဢွၵ်ႇ ၸေႇတီႇၸေႇၶွပ်ႇၽူႈၸွတ်ႇသဵင် ၸွတ်ႇၵဵင်ႇမေႃႈတူႈလိုဝ်ႈၵႂႃႇ ပုတ်ႉထၵူႈၽႃႇသႃႇ ဢွၼ်ၽွမ်ႉယိၼ်းႁၼ် သႅၼ်းသတိၵ်ႉ ပုတ်ႉထယူႇၼီႇဝႃႇသတီႇ မီးၵႃႈမီးၶၼ် ဢၼ်ပဵၼ်ၸၼ်ႉၸွမ်ပုတ်ႉထမိူင်းတႆး မိူၼ်တင်းလႅင်းၾႆးပိူင်းသုင် ထွင်ႇပၢၵ်ႇ ၸွင်ႇလၢၵ်ႇလၢႆၽုင်ၸုမ်းၸိူဝ်း ႁႂ်ႈပေႃးၶိုၵ်ႉတိူဝ်း လိုၵ်ႉတိူဝ်း ပိုၵ်ႉၶိူဝ်းဢွၼ်ႇလီ လိူၼ်ပီဢၢၼ်းႁဵၼ်း ႁပ်ႉႁွင်းလုၵ်ႈႁဵၼ်းၸမ်ၵႆ ၸပ်းၸွမ်းႁွမ်းပႆဝၢင်းၸူး တူၼ်ၶူးၸဝ်ႈသင်ႇၶႃႇ ၵိုၵ်းပႃႇယိင်းလႄႈၸၢႆး သွၵ်ႈလၢႆးသိုပ်ႇၶတ်းယၢၼ် တႃႇပုၼ်ႈႁဝ်းၶႃႈ ပေႃးလႆႈၵတ်ႉၶႅၼ်ႇၼႅၼ်ႈတွၼ်း လွၼ်ႉဝွၼ်းပႁုသုတ ထမ်ႇမလိုၵ်ႉလမ်ႇၵမ်ႇၽီႇ မီးလွင်ႈလီၵႃႈ ဢၼ်ပုၼ်ႈမိူဝ်းၼႃႈၼႆႉဢေႃႈ။ ၸိူဝ်းဢၼ်ၶႂ်ႈႁူႉၶႂ်ႈမေႃ လၢႆတေႃႇလၢႆမဵဝ်း ၸဵဝ်းလႆႈၶိုၼ်ႈယႂ်ႇမႂ်ႇသုင် ၸုင်ၸၼ်ႁၼ်လႅင်း ထႅမ်ပၼ်ဢဵၼ်ႁႅင်းပိူင်ၵၢၼ် ဢမ်ႇဝႃႈမိူင်းႁဝ်းၶႃႈလႄႈ လွၵ်ႇတိူင်းမိူင်းယၢၼ်ယင်းမႃး ဢဝ်ၵႃႈၸၼ်ႉတီႇပလူဝ်ႇမႃႇ BA MA တွၵ်ႇတိူဝ်ႇႁူမ်ႈပႃးၵူႈပၢႆး တိုၵ်ႉတၢႆသွၵ်ႈတၢင်းၸၢင်ႈတၢင်းႁၼ် ၶဝ်ႁဵၼ်းၵၼ် ႁႃထႅင်ႈပၺ်ႇၺႃႇ မွင်ၵိူဝ်မိူဝ်းလိုၼ်း ၶိုၼ်းပဵၼ်ၽူႈၵူၼ်းၵတ်းထူဝ်ႁူဝ် သဵၼ်ႈႁၢဝ်ၶူဝ် ၸူဝ်းယၢင်ႈသိုပ်ႇၵႂႃႇ။ မိူၼ်ၼင်ႇပီၼႆႉ ႁၼ်ဝႆႉမႃးတႅင်ႇဢမ်ႇဢေႇ ႁဝ်းၶႃႈၸၼ်ႉႁဵၼ်း BA လိၵ်ႈလူင်ႁူင်သႃႇ ပဵၼ်ၵႂႃႇသၢမ်သုၵ်ႈ သၢမ်ၸုပ်ႈယဝ်ႉဝႃႈ ပိုတ်ႇၽုၺ်ႇ ဢိၵ်ႇသမ်ႉ တီႈပလူဝ်ႇမႃႇ လႆႈပလူၺ်ႇ ႁူင်းတူၺ်းလိၵ်ႈ မႄႈႁိၵ်ႈၵုင်ႇယႂ်ႇ ႁပ်ႉထႅင်ႈမႂ်ႇမႂ်ႇ ၶိုၵ်ႉၵိုင်ႇဢၢပ်ႈ ထၢပ်ႇထႅင်ႈႁႅင်းယၢၼ်ႇပၺ်ႇၺႃႇ ႁႂ်ႈၶိုတ်းၸၼ်ႉၵမ်ႇၽႃႇ သုင်ၶိုၼ်ႈယွႆႈယွႆႈ ဢၢၼ်းႁွတ်ႈပၢႆယွတ်ႈၸွမ်ၽူၺ်း လေႃးၵထမ်ႇမလိၵ်ႈ ၸႃႉလႅင်းပွင်ႇ မွၼ်ထွၵ်ႈ ဢွၼ်သွၵ်ႈႁႃတူၺ်းယဝ်ႉ။ ရတၼႃႇ တၵႃးရတၼႃႇ ယဝ်ႉမၼ်းလွင်ႈတၢင်းၵတ်းပၺ်ႇၺႃႇ တွၼ်းသဵင်ႈတိူဝ်းပိူၼ်ႈယဝ်ႉ။ ၵူႈငိုၼ်းသႅၼ်သိင်ႇ ၵူႈၶိင်ႇၵူႈမိူဝ်ႈ တႃႇပူၼ်ႉတၢင်းငိုၼ်းၼိုၵ်းၼွင်ႇ လူဝ်ႇလႆႈဢဝ်ပိင်ႇၺႃႇပိူင်ထွင်ႇပၼ်ႁႂ်ႈ ၸင်ႇႁူႉၸိုဝ်ႈၸႂ်ႈႁၼ်မၢၼ်ႇ လႆႈဝႃႈၵၢၼ်ၺၢၼ်ႇၼႂ်းၼမ်ႉလွင်ႈ လူဝ်ႇယွင်ႈႁွင်ႉယုၵ်ႉၶိင်ႇၶႃႈ ႁႂ်ႈပဵၼ်တႃႇၽွၼ်းပၢင်ႁဝ်းသူ ထႅဝ်လိၵ်ႈလၢႆးၶပ်ႉပၢႆးၵူႈၽႃႇသႃႇ လီလႆႈႁႃလဵပ်ႈႁဵၼ်းၵႆႉၽတ်းလူ။ ၵႂၢမ်းႁဝ်းဝႃႈ ၽႃႉဢမ်ႇၽၢႆ ၸၢႆးဢမ်ႇလပ်ႉ ဢွၵ်းဢမ်ႇၽၢႆ ႁဝ်းဢမ်ႇၵႆႉတူၺ်းပပ်ႉ ႁႂ်ႈပိူၼ်ႈယွမ်းႁပ်ႉဝၼ်းသၢႆ ႁဝ်းလူဝ်ႇၵတ်ႉၶႅၼ်ႇလႅၼ်ႇၽၢႆ မီးႁႅင်း ပႅင်းတိူဝ်းလၢႆၽုင် ၵူမ်ႈတႅမ်ႇတႅမ်ႇ မုင်ႇသုင်သုင် ဢၢၼ်းဢဵၼ်း ႁႃႁူႉႁွမ်ႁဵၼ်း ပိုတ်ႇၽၵ်းတူ တူၺ်းဝၢႆႇသွၼ်ထႅင်ႈ ပႅင်းၵႃႈတၢင်းႁူႉ သူးတႃးၵဝ်ႉမႂ်ႇ သႂ်ႇၸႂ်သႂ်ႇၶေႃး ႁူမ်ႈလေႃးလိၵ်ႈႁဝ်းလႄႈ တင်းလိၵ်ႈၶိူဝ်းပိူၼ်ႈ တီႈပွင်ႇႁၼ်ငိုၼ်းထိုင်တီႈယဝ်ႉၼႃႇ။ ယွၼ်းငွႆးသၢၼ်တႃၵၢင်ၸႂ်ႁဝ်းၶႃႈမိူၼ်ၵၼ် ၶႂ်ႈႁူႉၶႂ်ႈႁၼ်ဝႆးဝႆး ဢမ်ႇဝႃႈလိၵ်ႈမၢၼ်ႈလိၵ်ႈတႆး ဢင်းၵိတ်း ပႃႇလိ တင်းလူင် သူင်ႇၸႂ်တႂ်ႈဢဵၼ်း မိူဝ်ႈၼႆႉႁပ်ႉၸူမ်း လုၵ်ႈႁဵၼ်းႁွမ်ၵဵၼ် ယႁၢၼ်းသင်ႇၶႃႇ တူၼ်ထဵၼ်သွၼ်ပၢႆး ပႃးၸဵမ်ယိင်းၸၢႆးလႄႈ ၸရေးၸေးႁဝ်းသူ ဢဵၵ်ႇတူၺ်းလူ မီးထူၼ်ႈၵဝ်ႈမႂ်ႇ ၸူမ်းၸူမ်းသိူဝ်းသိူဝ်း တိူဝ်းတွၼ်းယွၼ်ႉႁဝ်းၶႃႈ မႃးႁူပ်ႉမႃးႁၼ် ၶူးသွၼ်လုၵ်ႈႁဵၼ်း ၵႃႈတင်းသဵင်ႈမီးၼၼ်ႉ ၸေးၵူႈဢွၼ်ႇယႂ်ႇ။ ႁႂ်ႈလႆႈၶဝ်ႈပဵၼ်ဢဵၼ်ႁႅင်း လိၵ်ႈလၢႆးၽႃႇသႃႇ သႃႇသၼႃႇ ႁိူဝ်ႈႁိူင်းပိူင်းၵီႇ တီႈၼႆႈၵျႃႉၵူႈၵၢၼ် ၵွပ်ႈၵူႈၵေႃႉၵႆႉၵုမ်ၵၼ် ၵွႆၵူႈၵၢၼ် ၵွပ်ႈၵူႈၵေႃႉၵႆႉၵဝ်းၵၼ်ၼႆဝႃႈ လင်ႇၵႃႇတႅမ်ႈမၢၵ်ႇ ၽၢၵ်ႇယွၼ်းတွၼ်းသူင်ႇ ႁႂ်ႈပဵၼ်လၵ်းၵုင်ႇယုင်ႈ တႃႇၶိုၼ်ႈၸိုၼ်ႈပွတ်ႇ တီႈယွတ်ႈမွင်းၽႂ် ၵႂ်ဢၢင်ႈသူႁဝ်း ပေႃးလႆႈမိူၼ်လုၵ်ႈသႅင်ႁူၺ်ႇ တူၺ်းယိၵ်ႉႁၼ်ငဝ်း ပဝ်ႇၵမ်ႉသုင်ၶိုၼ်ႈတွၼ်းတိူဝ်း လေႃးၵီႇလေႃးၵုတ်ႉတရႃႇ ၶိူင်ႈပၺ်ႇၺႃႇ တဵမ်ထူၼ်ႈတၢင်းဢၢင်ႈဢေႇၵိူဝ်း လေႃးၵီႇလေႃးၵုတ်ႉတရႃႇ ၶိူင်ႈပၺ်ႇၺႃႇ တဵမ်ထူၼ်ႈတၢင်းဢၢင်ႈဢေႇၵိူဝ်း။